တႆးၵေႃႉၼိုင်ႈ ၵႂႃႇၶႄပိူၼ်ႈၽိတ်းၵၼ် သမ်ႉၺႃးပိူၼ်ႈပေႃႉထူပ်းပႃးသေ လႆႈလူႉတၢႆ။ ၵူၼ်းၼုမ်ႇတႆးၵေႃႉၼိုင်ႈ ၸိုဝ်ႈႁွင်ႉ ၸၢႆးလၢဝ်ၶမ်း ဢႃႇယု 29 ပီ ဢၼ်မႃးႁဵတ်းၵၢၼ်ယူႇတီႈဝဵင်းၵဵင်းမႂ်ႇ မိူင်းထႆးၼႆႉ မီးၸႂ်လီၵႂႃႇၸွႆႈၶႄပိူၼ်ႈ တိုၵ်ႉၽိတ်းၽႅတ်ႇမေႃးမႄးၵၼ် တီႈၼႃႈႁူင်းႁႅမ်းရတၼႃးၵူဝ်းသိၼ် ပွၵ်ႉၸၢင်ႉမွႆႈ ဝဵင်းၵဵင်းမႂ်ႇ မိူဝ်ႈၼႂ်ၸဝ်ႉဝၼ်းထီႉ 26 လိူၼ်ထူၼ်ႈ 2 ပီ 2019 ၼီႈ ၵူၺ်းၵႃႈၺႃးပိူၼ်ႈထုပ်ႉတွႆႇသႂ်ႇၶိုၼ်းသေ လႆႈလူႉသဵင်ႈၵႂႃႇ။ ၼၢင်းၸၼ်ႁွမ် ၵေႃႉပဵၼ်ပီႈၼၢင်းၽူႈတၢႆ လၢတ်ႈၼႄၸုမ်းငဝ်းႁၢင်ႈသဵင်တႆးဝႃႈ ၼႂ်ဝႃးၼႆႉ မီးႁူဝ်ၼႃႈၵူၼ်းႁဵတ်းၵၢၼ်ၶဝ် ပွင်ႇၶၢဝ်ႇမႃးဝႃႈ ၼွင်ႉၸၢႆးၺႃးပိူၼ်ႈထုပ်ႉတွႆႇ လႆႈတိူဝ်ႉဝႃႇၸဵပ်းသေ ၵႂႃႇမီးဝႆႉယူႇတီႈႁူင်းယႃ မႅၵ်ႉၶေႃႇမိၵ်ႉ။ ၵွပ်ႈၼႆ ႁိပ်ႈၼႅတ်ႈၵႂႃႇၸႂ်းၼွင်ႉၸၢႆး မေႃယႃၶဝ်သႂ်ႇဝႆႉဢွၵ်ႉသီႇၸိၼ်ႇသေ ပမ်ႉႁူဝ်ၸႂ်ဝႆႉလႄႈ ဢမ်ႇလႆႈလၢတ်ႈတေႃႇ။ ထိုင်မႃးၵၢင်ၶမ်ႈ 7 မူင်း လႆႈလူႉသဵင်ႈၵႂႃႇတီႈႁူင်းယႃ။ ၼွင်ႉၸၢႆးမၼ်း ၸၢႆးလၢဝ်ၶမ်းၼႆႉ ပဵၼ်ၵူၼ်းၸႂ်လီ ၵႆႉမေႃၸွႆႈထႅမ်ပိူၼ်ႈ ဢမ်ႇယၢမ်ႈၵႂႃႇၽိတ်းၽႂ် ဢၼ်လႆႈပဵၼ်ၵႂႃႇၸိူင်ႉၼႆ ငိၼ်းမွင်ၸႂ်တႄႉၼႆၶႃႈ။ လွင်ႈၶတီႇၼႆႉ ႁဝ်းၶႃႈဢမ်ႇပႆႇႁူႉၶႃႈ ပေႃးဝႃႈ ၵေႃႈတိူဝ်ႉလိူင်ႈလိူင်ႈဝႆႉယူႇ။ ဢေႃႈ မိူဝ်ႈၼႆႉ ၶဝ်ၵႂႃႇပရၵၼ်တူဝ်ၵၼ်ဢွၵ်ႇမႃး။ ဢေႃႈ ၶႃႈ။ လႄႈ ၵူၼ်းတီႈထမ်းလၢႆႉဢၢႆႈၼွင်ႉၼႆႉ တေမႃးပူတ်းပၼ်ၼႆ ၶဝ်ဝႃႈၼၼ်။ ဢေႃႈ ဢေႃႈ ၶႃႈ။ ဢဝ်တမ်းရူတ်ႇလႆႈၺွပ်းလႆႈယဝ်ႉၶႃႈၼေႃႈ။ ၺွပ်းလႆႈယဝ်ႉၶႃႈ ပေႃးယဝ်ႉ မိူဝ်ႈၼႆႉၵေႃႈ ပိူၼ်ႈပရၵၼ်တူဝ် ပိူၼ်ႈပရၵၼ်တူဝ်။ ဢေႃႈ ၶႃႈ။ မၼ်းၼၢင်းသိုပ်ႇလၢတ်ႈၼႄထႅင်ႈဝႃႈ ၵူၼ်းၼုမ်ႇထႆးဢၼ်ပေႃႉထုပ်ႉၼွင်ႉၸၢႆးမၼ်းၼၼ်ႉ မႃးၸၢႆႇပၼ်ၵႃႈယူတ်းယႃတီႈႁူင်းယႃ တႃႇငိုၼ်း 70,000 ဝၢတ်ႇ၊ တီႈႁူင်းယႃၼၼ်ႉ သဵင်ႈၵႂႃႇ 50,000 ပၢႆသေ ဢၼ်လိူဝ်ၼၼ်ႉ မႃးႁႅၼ်းပၼ်ပၢင်ၸႃႇပၼႃႉၼွင်ႉၸၢႆး။ တႃႇတေဢဝ်တၢင်းၽိတ်းထိုင်ၵူၼ်းၵေႃႉၼၼ်ႉတႄႉ ယူႇတီႈၸဝ်ႈၼႃႈတီႈတမ်းရူတ်ႇၶဝ်ၵူၺ်း။ ယၢမ်းလဵဝ် ဢဝ်ၶၢပ်ႈတူဝ်ၼွင်ႉၸၢႆးမႃးဝႆႉတီႈဝတ်ႉၽွၼ်ႉသွႆႉ လင်ၵၢတ်ႇၽၵ်းတူၵဵင်းမႂ်ႇ၊ တေပူၼ်ႉၶၢပ်ႈတူဝ် ၼႂ်းဝၼ်းၸၼ် ဝၼ်းထီႉ 4 လိူၼ်ထူၼ်ႈ 3 ပီ 2019 ၼႆႉၼႆၶႃႈ။ ၸၢႆးလၢဝ်ၶမ်းၼႆႉ ပဵၼ်လုၵ်ႈၸၢႆးလုင်းသူၺ်ႇထူး လႄႈ ပႃႈၼၢင်းဢေးၶဝ် ယူႇပွၵ်ႉၵၢတ်ႇ ဝဵင်းလၢင်းၶိူဝ်းသေ ႁဵတ်းၵၢၼ်ယူႇတီႈလၢၼ်ႉမူၼ်ႈသိူဝ်း တီႈၼိုင်ႈၼႂ်းၵဵင်းမႂ်ႇ။ ၵဵဝ်ႇလူၺ်ႈလွင်ႈၼႆႉသေ တီႈၼႂ်းၶၢဝ်ႇထႆးၶဝ်ၵေႃႈ တႅမ်ႈမွၵ်ႇၵႂႃႇဝႃႈ မိူဝ်ႈဝၼ်းထီႉ 26 ၼႂ်ၸဝ်ႉ မွၵ်ႈ 4 မူင်းၼၼ်ႉ မီးၵူၼ်းၼုမ်ႇထႆး လႄႈ ၵူၼ်းၼုမ်ႇတႆးၶဝ် ၽိတ်းမေႃးၵၼ် တီႈၼႂ်းလၢၼ်ႉမူၼ်ႈသိူဝ်း ႁူင်းႁႅမ်းရတၼႃးၵူဝ်းသိၼ်။ ၸၢႆးလၢဝ်ၶမ်းၼႆႉသမ်ႉ ၵႂႃႇၶႄၶဝ်လႄႈ ၺႃးၵူၼ်းၼုမ်ႇထႆး ထုပ်ႉတွႆႇပၼ်တီႈၵွၵ်းႁူဝ်လႄႈ ၼႃႈမၼ်းၸၢႆး။ မၼ်းၸၢႆးလူမ်ႉၵႂႃႇသေ သမ်ႉလုၵ်ႉမႃးလၢတ်ႈတေႃႇၶဝ်ၶိုၼ်း။ ၶဝ်သမ်ႉမႄးဢဝ်တိၼ်ပိတ်ႉသႂ်ႇၶေႃးမၼ်းထႅင်ႈလႄႈ ဢဝ်ၶေႃးႁၵ်းၵႂႃႇၼႆယဝ်ႉ။ ထိုင်ၵၢင်ဝၼ်းမႃး ၵူၼ်းၼုမ်ႇထႆးၵေႃႉၼိုင်ႈ ၸိုဝ်ႈႁွင်ႉ ၼၢႆးၼထိၽတ်ႉ ရတၸလိူမ်ၽူင်း ဢမ်ႇၼၼ်ႁွင်ႉဝႃႈ ၸဵမ်း ဢႃႇယု 24 ပီၼၼ်ႉ မႃးမွပ်ႈတူဝ်တီႈႁူင်းပလိၵ်ႈႁၢၼ် ယွမ်းႁပ်ႉဝႃႈ မၼ်းပဵၼ်ၵေႃႉဢၼ်ႁဵတ်းႁၢင်ႈၸၢႆးလၢဝ်ၶမ်း။ ၵူၺ်းၵႃႈ ဢမ်ႇထၢင်ႇမၼ်းတေထိုင်တီႈလႆႈလူႉသဵင်ႈၵႂႃႇ။ ဢၼ်မၼ်းလူႉသဵင်ႈၵႂႃႇၼႆႉ ပဵၼ်ၸႂ်ဢမ်ႇလီၸွမ်းလႄႈ ယွမ်းၼွမ်းတၢင်းၽိတ်းမၼ်းၸၢႆး။ တီႈတႄႉ ၸၢႆးဢၼ်လူႉသဵင်ႈၵႂႃႇၼႆႉ မႃးပၼ်ၽိတ်းမၼ်းလႄႈ ၸင်ႇလႆႈႁဵတ်းၶိုၼ်းတီႈမၼ်းၼႆယဝ်ႉ။ ၸဝ်ႈၼႃႈတီႈတမ်းရူတ်ႇၶဝ်တႄႉ တေသိုပ်ႇထၢမ်ႁႃ သပ်းသေးၵူၼ်းၼုမ်ႇဢၼ်ၶဝ်ၽိတ်းၵၼ်တင်းသဵင်ႈ ပႃးတင်းၵူၼ်းႁိမ်းႁွမ်း ဢၼ်ႁူႉႁၼ်ၸွမ်းသေ တေသိုပ်ႇဢဝ်တၢင်းၽိတ်းၸွမ်းၼင်ႇမၢႆမီႈပၵ်းပိူင်မီးဝႆႉၼၼ်ႉၼႆယဝ်ႉ။ ၶႃႈႁဝ်း ယိင်းသႅင်မွၼ်းၶိူဝ်း ဢၢၼ်ႇၶၢဝ်ႇၶႃႈဢေႃႈ။ မႂ်ႇသုင်ၶႃႈ။